သမုတ်ႉတိသင်ႇၶႃႇ ၵႅၼ်ႇၸဝ်ႈမျၢတ်ႈၵဝ်ႈပႃး မႃးပွင်ၵၼ် 24 ပႃးလႄႈ တၢင်းဢၼ် ၵုၼႃႇ ဢၼၼ်ႇတ ၵုင်ႇပေႃႈမႄႈႁဝ်းၵျေးၸူး သြႃႇၸဝ်ႈၵျေးၸူး တူၼ်ၶူးၸဝ်ႈၵဵင်းသဵင်ႈ ၵုင်ႇၸဝ်ႈ ငဝ်းၸဝ်ႈ ဢူးၸဝ်ႈ မုၼ်ၸဝ်ႈ ၵျေးၸူးၸဝ်ႈ ဢၼၼ်ႇတေႃး ဢၼၼ်ႇတႁႃႈပႃး တုၵ်ႉၶတင်းသဵင်ႈ ၵူဝ်ယမ် ၶုပ်းဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိၸ်ႉတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိၸ်ႉတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိၸ်ႉတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိၸ်ႉတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ တေလူမ်ႉပိုၼ်ႉပုၵ်ႉ၊ ငႃတေတူၵ်းပိုၼ်ႉႁွပ်ႈ၊ ငႃတေႁဵတ်းသမ်ႉၵၢတ်ႇ၊ ငႃတေလၢတ်ႈသမ်ႉၵၵ်ႉ၊ ငႃတေၵိုတ်းသမ်ႉလႃႈ၊ ငႃတေၵႂႃႇသမ်ႉထႃႈ၊ ငႃငမ်းၸၢင်ႈၶီႈႁိုင် လူဝ်ႇၶိုင်ၸဵမ်မိူဝ်ႈၸဝ်ႉ၊ ငႃတေၽၢၼ်သမ်ႉၶႅၼ်ႇ၊ ငႃတေၵႅၼ်ႇသမ်ႉသုၼ်ႇ၊ ငႃၼင်ႈသမ်ႉမီးလုၵ်း၊ ငႃၸုၵ်းသမ်ႉမီးၶႃႈ၊ ငႃးမဵတ်ႉၼိုင်ႈ ဢမ်ႇပဵၼ်မၼ်ႈ၊ ၽၼ်းမဵတ်ႉၼိုင်ႈ ဢမ်ႇပဵၼ်သူၼ် ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ တေႃႇသြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်းၸွမ်း တိတ်းတၢမ်းသိုပ်ႇသၢၼ် ပိုၼ်ၽႄႈပျႃးၼႄပၼ်ၵၼ် ၵူႈမိူဝ်ႈၵူႈဝၼ်း ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇၵႂၢမ်းတႆး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၵူႈမိူဝ်ႈၵူႈဝၼ်းၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃး တီႈငဝ်ႈၶဝ်ႈလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆးမႃး ႁဝ်းၶႃႈၵေႃႈ ၸွႆႈၵၼ်ဝူၺ်ႇမဵတ်ႉတႃႇ ပၼ်ဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်း ဢမ်ႇဝႃႈတူဝ်မီးတူဝ်ၵေႃႈလႄႈသင် ဢမ်ႇမီးတူဝ်ၵေႃႈလႄႈသင် မီးၸႂ်ၵေႃႈလႄႈသင် မီးၸႂ်ၵေႃႈလႄႈသင် လႆႈၽိတ်းပိူင်ႈ ႁိူင်းၵိူင်းမိူၵ်ႈလိူင်ႇ လႆႈၶၢမ်ႈတီႈတႅမ်ႇ လႆႈယဵပ်ႇတီႈသုင် တေႃႇၵၼ်ၸၢတ်ႈလႂ်ပၢၼ်လႂ် ၼင်ႇႁိုဝ်တေလႆႈမီးတၢင်းမဵတ်ႉတႃႇ တြႃးယူႇလူၺ်ႈၵၼ်သေလႄႈ ဢၼ်လႂ်ၽိတ်းပိူင်ႈ ႁိူင်းၵိူင်းၵႂႃႇ မဵတ်ႉတႃႇ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇတေႃႇၵၼ်ၶႃႈ။ ႁဝ်းၶႃႈၸွႆႈၵၼ်ႁၢင်ႈႁႅၼ်း ၵႃႇယႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸႅင်ႈ သုတ်းတွင်းတိူင်ႇဢဝ် ၽိတ်ႈပၢင်းဢဝ် ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ထွင်ႇပိူင်ပၼ် ၼမ်ႉၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇၶွင်ႁဝ်းၼႆလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈ ပိၼ်ႇၸသီႇလႁႃႈပႃးၸွမ်းၵၼ် ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇပဵၼ်ၵၢင်ႇ တူၺ်းၸရိူၵ်ႈ ၶိုၼ်ႈမိူၵ်ႈလၢမ်းလၢင်ႉ မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ၼႃႇမျၢတ်ႈသၢမ်ပိူင်ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်းႁူဝ်ၵူမ်ႈတေႃႇပူႇၸေႃႇ ၽူႈၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝႆႉၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျၢတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၼိုင်ႈမိူဝ်းၼႃႈၼၼ်ႉ ႁႂ်ႈလႆႈသၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းပၢတ်ႈတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ပုတ်ႉထပရိသၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ ဝၼ်းသိၼ်ဝၼ်းၽြႃးၼင်ႇၼႆ ၵဵဝ်ႇၸႃႁၢင်ႈႁႅၼ်း ၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ ၽိတ်ႈပၢင်းဢဝ်တၢင်းလႅင်းပၢင်ႇ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢိၵ်ႇပႃး ၵုင်ႇပေႃႈၵုင်ႇမႄႈ ၵုင်ႇသြႃႇသမႃး တေႇဝတႃႇ လီလူလွမ်လုမ်းလႃး ပႃးႁဝ်းၶႃႈ လႆႈၵိူတ်ႇမႃးပဵၼ်ၵူၼ်းမုၼ်ပဵၼ်ႁၢင်ႈ မေႃယၢင်ႈမေႃပႆ ဝၼ်းသိၼ်ဝၼ်းၽြႃးၼင်ႇၼႆ လႆႈၵျၢမ်ႇမႃးၶတ်းၸႂ် ၸဵမ်မၼ်း တႃႇၼ လီ သီႇလ မျၢတ်ႈ ၽႃႇဝၼႃႇမျၢတ်ႈ ၵၢၼ်လီၵွင်းမူးၵုသူဝ်ႇ ဢလူဝ်ႇပဵၼ်ၵူၼ်းလႆႈၶုၵ်းၶူၼ်ႉဝူၼ်ႉဝႆႉ တႄႇတၢင်ပူၵ်းတၢင်ဝႆႉ ႁႂ်ႈလႆႈၸၢမ်းၸေးၸိမ် တၢင်းယူႇလီမၢၵ်ႈမီး ၵုသူဝ်ႇၽွၼ်းလီ မျႃႉထွၵ်ႈမျွၵ်ႈပၼ် တႄႇၸၢတ်ႈၼႆႉၵႂႃႇၼႃႈ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီး ပိတ်ႉၸေးငိုၼ်းၶမ်း ၼမ်လိူင်ႇတိူင်ႇၵၢဝ်ႇ လွင်ႈလႂ် သၼ်ႇတၵၢင်ၸႂ် ဢလူဝ်ႇၽႂ်မၼ်း ၸူဝ်ႈလႆႈတဵမ်ထူၼ်ႈၸေးၸုင်ႇ လႆႈၸၢမ်းတၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဝၼ်းသိၼ်ဝၼ်းၽြႃးၼင်ႇၼႆ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ထၢပ်ႈ ထႅင်ႈပိၼ်ႇၸသီႇလႁႃႈပႃး ၸွမ်းၵၼ်သေလႄႈ ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး ၸဵမ်မၼ်း ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ တေလီတေၵျႃႉ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႇၵေႃႈယဝ်ႉၼေႃႈ ပေႃးႁဝ်းၶႃႈ ယူႇၼႂ်းတၢင်းပဵၼ်ယူႇတႄႉတႄႉ မီးသဵတ်ႈၸႃႇတြႃး မဵတ်ႉတႃႇတြႃး ယူႇလူၺ်ႈၵၼ်ယဝ်ႉၼႆၵေႃႈ တၢင်းၶိုၼ်ႈယႂ်ႇ တၢင်းမၼ်ႈၵိုမ်း ၶိူဝ်းတႆးႁဝ်းၵေႃႈ တေၶိုၼ်ႈယႂ်ႇ မၢၵ်ႈမီးတူဝ်ႈတွၼ်းလႄႈ မီးတၢင်းမၼ်ႈၵိုမ်းၵႂႃႇၼႃႈ။ ဢမ်ႇလႆႈပွႆႇၽလင်ပဵၼ်ယုၵ်ႉယၵ်ႉယိူဝ်ႈယႃႈ ဢမ်ႇလႆႈပႃးၵၼ်ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ဢမ်ႇၶႂ်ႈဢုပ်ႇၵႂၢမ်းတႆး ဢမ်ႇၶႂ်ႈလၢတ်ႈၵႂၢမ်းတႆး ဢမ်ႇၶႂ်ႈထွမ်ႇၵႂၢမ်းတႆး ဢမ်ႇၶႂ်ႈလူလွမ်လုမ်းလႃး ပူႇႁဝ်း ၼၢႆးႁဝ်း ပေႃႈႁဝ်း မႄႈႁဝ်း ယႃႇတိၵႃႇ ၸိူဝ်ႉၶိူဝ်းလဵဝ်ၵၼ် ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႆလႄႈ ယွၼ်းၸၵ်းၸူဝ်းၸုင်ဢဝ် ၽိတ်ႈမွၵ်ႇလၢတ်ႈပၼ် ၼုမ်ႇႁၢႆးၸၢႆးယိင်း လႆႈထွမ်ႇလႆႈယိၼ်း လႆႈယူႇလႆႈတူၺ်းၸွမ်းၵၼ် လႆႈဝႆႈၽြႃးၸွမ်းၵၼ် ၼင်ႇႁိုဝ်မၼေႃးၵၢမ်ႇ တေၸိုၼ်ႈတေသႂ် ၶမ်ႈၼႂ်ၵႃႇယၵေႃႈ တေၸတ်းတေၸၢင်ႇ တၢင်းလႅင်းပၢင်ႇသဵတ်ႈၸႃႇတြႃး ထွင်ႇပိူင်ၺႃး ၵႃႇယ ဝၸီႇ မၼေႃးၵၢမ်ႇ ၵေႃႉလႂ်ၽူႈလႂ် ၸဝ်ႈလႂ်ၵေႃႉလႂ် ၵူၼ်းလႂ်ၵေႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပေႃးႁဝ်းတေငဝ်ႈလူလွမ်လုမ်းလႃး မၵ်ႉႁူဝ်ၸႂ်ႁဝ်းယဝ်ႉ တၢင်းဝူၼ်ႉႁဝ်းတေလီၶႃႈ တၢင်းႁဵတ်းႁဝ်းတေလီၶႃႈ တၢင်းလၢတ်ႈႁဝ်းတေလီၶႃႈ တၢင်းၶီတေယၢၼ်ၶႃႈ တၢင်းၽၢၼ်တေၽၢတ်ႇၶႃႈ ၼမ်ႉယၢတ်ႇၽွၼ်းလီ တီႈႁဝ်းၶႂ်ႈမီးၶႂ်ႈပဵၼ် ဢၼ်ဝႃႈၼႂ်းပၢၼ်ၵူၼ်း ၸၢတ်ႈၼႆႉၸၢတ်ႈၼႃႈ ႁဝ်းၶႃႈ တၵ်းတေလႆႈၸၢမ်းၸေးၸိမ်ႇ ဢမ်ႇၼမ်ၵေႃႈဢေႇၼေႃႈ ပီႈၼွင်ႉႁဝ်းၶႃႈ။ သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ဢွၼ်တၢင်းသုတ်း ဝၼ်းမိူဝ်ႈၼႆႉ ၸူမ်းသိူဝ်းၸွမ်း ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸိူဝ်းၸႃႉ ၵုင်ႇၵူၼ်းမုၼ်ငဝ်း သြႃႇသမႃးၸဝ်ႈႁဝ်းၶႃႈၼေႃႈ။ ၵုင်ႇၵူၼ်းမုၼ်ငဝ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ လႆႈမျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီး လႆႈလီသေဢွၼ် တူဝ်တွၼ်းသေၵဝ်ႇသေလႄႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၵုင်ႇၵူၼ်းမုၼ်ငဝ်း ၵၢၼ်လီၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ၸၢတ်ႈလႂ်ပၢၼ်လႂ် ႁဵတ်းႁၢင်ႈသၢင်ႈပွင်မႃး မျႃႉထွၵ်ႈမျွၵ်ႈပၼ်ၶႃႈ မိူဝ်ႈဝႃးၼႆႉ လႆႈၸူၵ်ႈလႆႈလၢပ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵုင်ႇၵူၼ်းမုၼ်ငဝ်း ၸူမ်းၸွမ်းမႄႈထဝ်ႈၼေႃႈ မႄႈထဝ်ႈတီႈယူႇတၢင်းလင်ဝတ်ႉပႃႇပဝ်ႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် ပီႈၼွင်ႉတၢင်းလွႆၶမ်း ပီႈၼွင်ႉတၢင်းမႄႈၸူဝ်ႉသၼ်သၢႆး ၼွင်ႉယိင်းၼွင်ႉၸၢႆးတၢင်းမိူင်းၽၢင် ပီႈၼွင်ႉၸႆးပရႃႇၵၢၼ် ပီႈၼွင်ႉဝဵင်းႁႅင် ပီႈၼွင်ႉပဵင်းလူင် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ တၢင်းမႄႈႁွင်ႈသွၼ် ပီႈၼွင်ႉလမ်းပၢင်း ပီႈၼွင်ႉတၢင်းမိူင်းၵွၵ်ႇ ပီႈၼွင်ႉၵဵင်းႁၢႆး ပီႈၼွင်ႉတၢင်းမႄႈသၢႆၵၼ်ၶႃႈ ၸူမ်းၸွမ်းၵူႈတီႈၵူႈတၢင်းၶႃႈၼေႃႈ။ ပေႃႈၸေးလေး ပူႇၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵၢင်ၶမ်ႈၶိုၼ်း ၶိုၼ်းဝၼ်းၼၼ်ႉ လႆႈၼွၼ်းၽၼ်ႁၼ်ဝႃႈ လႆႈၵႂႃႇၼွၼ်းၵျွင်း ပူႇၸေႃႇမၢၵ်ႇၼပ်ႉ 16 ၸၢတ်ႈလွတ်ႈ လႆႈၵႂႃႇ လႆႈၼပ်ႉၶဝ်ႈၵမ်ႇမထၢၼ်း လႆႈၵူဝ်းၵွႆႇမၢၵ်ႇၼပ်ႉ 16 ၸၢတ်ႈလွတ်ႈၶႃႈ။ ၵၢင်ၼႂ်မိူင်းလႅင်းမႃး ဢမ်ႇႁူႉတေၵႂႃႇသိုဝ်ႉသင်ၵေႃႈ သိုဝ်ႉၽိၼ်ႈၵႂႃႇၽိၼ်ႈမႃး ၺႃးသွင်ဝႂ် ပေႃႈၸေးလေး ၼၼ်ႉၼႃႇ ၸူမ်းၸွမ်းၼေႃႈ ပီႈၼွင်ႉႁဝ်းၶႃႈ။ ဝႃႇသၼႃႇႁဝ်းတေလႆႈထုၵ်ႇ ၵုသူဝ်ႇႁဝ်းထိုင်သေလႄႈ လႆႈၸူၵ်ႈလႆႈလၢပ်ႈမႃး တႃႇႁဝ်းတေလႆႈၵိၼ်လႆႈယမ်ႉ လႆႈၼုင်ႈလႆႈဝႆ လႆႈၵႂႃႇလႆႈပႆ လႆႈပွင်ၵၢၼ်လီၵွင်းမူးၵုသူဝ်ႇလူးၼေႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈဝႃးၼႆႉၵေႃႈ လႆႈၵၼ်တင်းၼမ်ဢေႃႈ။ ပဵၼ်ဢၼ်ၸူမ်းသိူဝ်းၸွမ်းၼမ်ၼမ်ဢေႇဢေႇၼၼ်ႉၵေႃႈ ၶႅၼ်းတေႃႈမေႃၶိုင်ပွင်ၶႃႈ။ ငိုၼ်းၶမ်း ဢမ်ႇမေႃၶိုင်ပွင် မီးၵေႃႈတုၵ်ႉၶ ဢမ်ႇမီးၵေႃႈတုၵ်ႉၶၼေႃႈ။ ပေႃးမေႃၶိုင်ပွင် ဢမ်ႇမီးၵေႃႈတုၵ်ႉၶ မွင်ပွၵ်ႈ။ ပေႃးႁဝ်းမေႃၶိုင်ပွင် ႁဝ်းမီးၼမ်ၵေႃႈ မၼ်းၵေႃႈတေဢမ်ႇပၼ်တၢင်းတုၵ်ႉၶႁဝ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၽႄပဵၼ်သၢမ်ပုၼ်ႈ။ ပုၼ်ႈၼိုင်ႈၵေႃႈ ႁူႉၸၵ်းၸႂ်ႉၸၢႆႇ ၼႂ်းႁိူၼ်းၼႂ်းယေးႁဝ်းၶႃႈ လုၵ်ႈႁဝ်းလၢင်းႁဝ်း ၸွင်ႇလႆႈၵိၼ်လႆႈယမ်ႉ ၶဝ်ႈမုၼ်းၼမ်ႉၼူမ်း တၢင်းၵိၼ်တၢင်းၼုင်ႈ တၢင်းဝႆတၢင်းၵႂႃႇတၢင်းပႆ ၸႃႉၸိူဝ်းၼႆႉ လူလွမ်လုမ်းလႃးၵၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ၼႂ်းႁိူၼ်းၵေႃႈ တၢၼ်ႇလီၸႂ်ႉလီၸၢႆႇ ႁၢင်ႈၵေႃႈ လူလွမ်လုမ်းလႃးလီလီ။ ပုၼ်ႈတႃႇတေသိုပ်ႇ ၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၵေႃႈ ယႃႇပေလိုမ်းၼေႃႈ ၵၢၼ်ပဵၼ်ၵူၼ်းမူၼ်းပဵၼ်ႁၢင်ႈ ႁဝ်းပဵၼ်ၵူၼ်းမီးပေႃႈမီးမႄႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းဢမ်ႇၸႂ်ႈလႆႈဝႃႈ ၵိူတ်ႇဢွၵ်ႇမႃးၼႂ်းၵူင်မႆႉဢေႃႈ ၼူၵ်ႉၸွၵ်ႇႁေႃႈၵဝ်ႇမႃး ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ ၵၢၼ်ပဵၼ်ၵူၼ်းၼၼ်ႉ ယိင်းလႄႈၸၢႆး ၸၢႆးလႄႈယိင်း လႆႈမီးတၢင်းႁၵ်ႉတၢင်းပႅင်းတေႃႇၵၼ်သေလႄႈ တႅပ်းတတ်းၸႂ်ဢဝ်ၵၼ်ပဵၼ်ၽူဝ်ပဵၼ်မေး ၸင်ႇၵွႆႈဢွၵ်ႇမႃးပဵၼ်လုၵ်ႈပဵၼ်လၢင်းၼေႃႈ။ ၵူၺ်းၼႃႇဝႃႈ လုၵ်ႈလၢင်းလုၵ်ႈလၢၼ်ၼၼ်ႉ ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇ ၵုသူဝ်ႇတေလီတၢၼ်ႇလႂ်ၼၼ်ႉၵေႃႈ ယူႇတီႈဝူတ်ႈၵၢမ်ႇၽႂ်မၼ်း။ မၢင်ၵေႃႉလႆႈယူႇၸွမ်းပေႃႈၸွမ်းမႄႈ ၸဵမ်မိူဝ်ႈၵေႃႉလဵၵ်ႉ တေႃႇပေႃးယႂ်ႇ တေႃႇပေႃးလႆႈတႄႇၼႃႈႁိူၼ်း တေႃႇပေႃးမီးလုၵ်ႈမီးလၢၼ်ထႅင်ႈ။ မၢင်ၵေႃႉၵိူတ်ႇဢွၵ်ႇတွင်ႉမႄႈမႃး ဢမ်ႇလႆႈႁၼ်ၼႃႈပေႃႈ ဢမ်ႇလႆႈႁၼ်ၼႃႈမႄႈ ၵိူတ်ႇမႃးပဵၼ်ၵူၼ်းၽၢၼ်ပေႃႈၽၢၼ်မႄႈ။ မၢင်ၵေႃႉၵိူတ်ႇဢွၵ်ႇပဵၼ်ၵူၼ်းမႃး လႆႈၽၢၼ်လုၵ်ႈၽၢၼ်လၢၼ်ၵေႃႈမီးလူး။ ပေႃးၸိူင်ႉၼင်ႇၼၼ်ၵေႃႈ ယူႇတီႈၵုသူဝ်ႇလႄႈဢၵုသူဝ်ႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းလႆႈၵဵဝ်ႇၸႃးၸွမ်းၵၼ် ဝၼ်းသိၼ်ဝၼ်းၽြႃး ပဵၼ်ပုၼ်ႈၽွၼ်းလီၼႃႇၼေႃႈ ပီႈၼွင်ႉႁဝ်းၶႃႈ။ ၸွႆႈၵၼ်သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ။ ၽႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽႂ်ၶႂ်ႈၵေႃႉၼၼ်ႉၵေႃႈၸဵဝ်းၺႃး ၽႂ်ၵဵဝ်ႇၸႃးၵေႃႉၼၼ်ႉၵေႃႈ တၵ်းတေလႆႈဢွင်ႇ ဢမ်ႇဝႃႈၸၢတ်ႈလႂ်ပၢၼ်လႂ်ၵေႃႈယဝ်ႉၶႃႈ။ ၵုသူဝ်ႇလႄႈဢၵုသူဝ်ႇ ၸႂ်ႉလႆႈၸၢမ်းလႆႈ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၽႂ်ပွင်ၵၢၼ်လီ ၵွင်းမူးၵုသူဝ်ႇၼမ် ၸၢတ်ႈၼႆႉၵႂႃႇၼႃႈၵေႃႈ တေမီးတၢင်းၶိုၼ်ႈယႂ်ႇ ၶျၢမ်းသႃႇမၢၵ်ႈမီးတူဝ်ႈတွၼ်း။ ၽႂ်မိူၵ်ႈလိူင်ႇၼမ်သေ ၵုသူဝ်ႇတီႈႁဝ်းလႆႈမႃး ၵေႃႈပွင်ႇဝႃႈ ၵူၼ်းၵေႃႉၼၼ်ႉၵေႃႈ တေတူၵ်းတၢင်းယၢပ်ႇၵိၼ်း တေဢဝ်ၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ။ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ငိုၼ်းၶမ်းပိတ်ႉၸေး တၢင်းႁၢင်ႈလီ လႅပ်ႈလဝ်းပၢၼ်ၵူၼ်းႁဝ်း ၸၢမ်းလႆႈၼႂ်းမိူင်းၵူၼ်းၵႃႈၼၼ်ႉၵူၺ်း။ လူႉႁၢႆတၢႆပႅတ်ႈ ၶၢပ်ႈႁၢင်ႈတူဝ်ၶိင်း လူႉႁၢႆတၢႆၵႂႃႇ ၼဝ်ႈတူႇလၢၼ်ႇၵႂႃႇယဝ်ႉ ငိုၼ်းၶမ်းၵေႃႈ ဢဝ်ၵႂႃႇၸွမ်းလႆႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးႁဝ်းတိုၵ်ႉပဵၼ်ၵူၼ်းယူႇၵေႃႈ ၶတ်းၸႂ်ၶႃႈ။ ဢၼ်လႂ်လီၸႂ်ႉလီၸၢႆႇ ဢၼ်လႂ်လီသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇလႄႈ ထႅင်ႈပုၼ်ႈၼိုင်ႈၵေႃႈ ဢယေးယႂ်ႇ တၢၼ်ႇလီၽႄဝႆႉၼေႃႈ။ ၽႄႁွမ်သိမ်းၵဵပ်းဝႆႉ တေၵဵပ်းဝႆႉပဵၼ်ငိုၼ်းၼႄႇ ၵဵပ်းဝႆႉပဵၼ်ၶမ်းၼႄႇ သိုဝ်ႉသင်တီႈမၼ်းမီးလႃးၶႃး ၵႃႈၶၼ်တၢၼ်ႇၽူဝ်း တီႈမၼ်းတေၵႃႈယႂ်ႇၵႂႃႇၼႃႈ ပဵၼ်ၶမ်းၼႄႇ ပဵၼ်တီႈလိၼ် တီႈႁိူၼ်း တီႈယေးၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ မၼ်းၵေႃႈတေႁဵတ်းႁႂ်ႈၵႃႈၶၼ်တၢၼ်ႇၽူဝ်းမၼ်းသုင်ၶိုၼ်ႈ။ မိူၼ်ၼင်ႇပီႈၼွင်ႉၸဝ်ႈမိူင်း ပွင်ႇၸႂ်လီၶႃႈ ပီႈၼွင်ႉမိူင်းၽၢင် ၸႃႉၸိူဝ်းၼႆႉ ၵွပ်ႈပိူဝ်ႈလႆႈႁူပ်ႉထူပ်းၺႃး သြႃႇသမႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ဢမ်ႇၸႂ်ႈတိုၵ်ႉမိူဝ်ႈဝႃးမိူဝ်ႈသိုၼ်းၶႃႈ။ မၢင်ၵေႃႉလႆႈပဵၼ် 7-8 ပီဢေႃႈ ပေႃးၸေးလေး ၼၼ်ႉဢႃႉ ပီႈၼွင်ႉႁဝ်းၶႃႈ လႆႈၼပ်ႉယမ်ၵူဝ်းၵႂၢႆး ဢွၼ်တၢင်းသိုဝ်ႉမႃးႁူဝ်သွင်း မိူဝ်ႈလဵဝ်ပိူၼ်ႈမႃးပၼ်ပဵၼ်ႁူဝ်လၢၼ်ႉပုၼ်ႉ တီႈလိၼ်ၶွင်ပိူၼ်ႈ။ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ တေလႆႈမွၵ်ႇလၢတ်ႈပၼ်ၵူႈမိူဝ်ႈၵူႈဝၼ်းၼေႃႈ။ ၵူၺ်းၼႃႇ မၢင်ၵေႃႉဢမ်ႇပွင်ႇၸႂ် မိူဝ်ႈပိူၼ်ႈႁဵတ်းၵေႃႈၼႄးပိူၼ်ႈ ပေႃးႁၼ်ပိူၼ်ႈၶိုၼ်ႈယႂ်ႇမႃးၵေႃႈထၢင်ႇလဵၵ်ႉပိူၼ်ႈ မၼ်းၵႂႃႇႁဵတ်းၼၼ်ဢေႃႈ မၼ်းၵႂႃႇႁဵတ်းၼႆဢေႃႈ မၼ်းၵႂႃႇၶၢႆၼႃးလွၵ်းၼေႃႈ လွၵ်းဢွၼ်ႇမၼ်းဢေႃႈ ၼႃႇ ဝႃႈႁင်းပိူၼ်ႈ။ ဢၼ်ၼႆႉ ၵူၼ်းၸၢတ်ႈၸိူဝ်းၼႆႉ ၶိုၼ်ႈယႂ်ႇယၢပ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မိူဝ်ႈပိူၼ်ႈႁဵတ်းႁၢင်ႈသၢင်ႈပွင် မိူဝ်ႈပိူၼ်ႈၼပ်ႉယမ်ၵူဝ်းၵႂၢႆး ပဵၼ်ႁိုဝ်လီႁင်ၼေႃႈ တူၺ်းလီလီၶႃႈ ဝႃႈသၢႆလႂ်တီႈမၼ်းၸိုဝ်ႈမၼ်းၸႂ်ႈ သၢႆလႂ်ပဵၼ်သၢႆမႁႃႇမဵတ်ႉတႃႇ တႃႇပၢၼ်ပဵၼ်ၵူၼ်းႁဝ်း ၼင်ႇႁိုဝ်ႁဝ်းၶႃႈတေလႆႈပိၵ်ႉၽၵ်းတူသဵၼ်ႈတၢင်း တႃႇတီႈတေမိူၵ်ႈလိူင်ႇ တႃႇတီႈတေလႆႈၵႂႃႇမိူင်းငရၢႆးဢဝေႇၸိ။ ၽၵ်းတူတၢင်းၼႆႉ ႁဝ်းၵေႃႈလူဝ်ႇပိၵ်ႉ၊ ၽၵ်းတူတၢင်းၼိုင်ႈ ႁဝ်းၵေႃႈတေလႆႈၽုၺ်ႇ တေလႆႈပိုတ်ႇၽုၺ်ႇပၼ်ႁဝ်း ႁႂ်ႈႁဝ်းလႆႈမီးၽွင်းယၢမ်း ႁူပ်ႉထိုၵ်ႇၶၢဝ်းတၢင်းလီ ၶၢဝ်းယၢမ်းလီ ဢေႃးၵႃႇသ ဢေႃးၵႃႇသ တီႈႁဝ်းလႆႈလွတ်ႈမိူဝ်ႈၵႆႈၼၼ်ႉ ႁဝ်းယွၼ်းၶၢဝ်းတၢင်းလီ ႁူပ်ႉထူပ်းၶၢဝ်းတၢင်းလီ လိူၼ်တီႈလီ ပီတီႈလီ ဝူင်ႈတီႈလီ ဝၼ်းတီႈလီ ၶိင်ႇၼႃႇလီ ၵွင်းမွင်းယၢမ်းတီႈလီ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ တီႈႁဝ်းၶႃႈလႆႈဝႆႈၸွမ်းၵၼ်မိူဝ်ႈၵႆႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၽေပဵၼ်သၢမ်ပုၼ်ႈၶႃႈၼႃႈ ပီႈၼွင်ႉႁဝ်းၶႃႈ ၸူမ်းသိူဝ်းၸွမ်း။ ပၢႆဢမ်ႇပေႃးၶၢဝ်ႇငၢဝ်းလီ တီႈလႆႈၶိၼ်းၵၼ်ဝႆႉၵေႃႈ ၸိူဝ်းၸႃႉ တွင်ႈထၢမ်ၵၼ်မႃး ၵူႈပၢတ်ႈပၢတ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢတ်ႈလႂ်လႆႈၸုၵ်းလႆႈလၢပ်ႈ ပိူၼ်ႈလႆႈၵႃႉၶၢႆဢွင်ႇၺႃး ပေႃႈလဵင်ႉမႄႈလဵင်ႉတီႈလီလီ လႆႈဢမျၢတ်ႈၼမ်ႉတွၼ်း ၵႃႉၶၢႆၶူဝ်းၵုၼ်ႇၶိုၼ်ႈယႂ်ႇမၢၵ်ႈမီး မိူဝ်ႈလႂ်ပေႃးၸေးလေး တေမီးပွႆးပၢင်ၵိၼ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ၵၢၼ်လီၵွင်းမူးၵုသူဝ်ႇ မိူဝ်ႈလဵဝ်ၵေႃႈ ဢဝ်ၵႂႃႇႁူမ်ႈႁွမ်းပွင်ၵၼ်လႆႈယဝ်ႉၼေႃႈ။ တႃႇဝုၼ်ႇပုၼ်ႈၽွၼ်း ပၢင်ပွႆးပိၼ်ႇလၢႆး သၢင်ႇၵၢၼ်း သြႃႇသမႃး ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ သြႃႇလီသြႃႇမျၢတ်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆး တူင်ႇဝဵင်းလီႉၸေႇ တွၼ်ႈလမ်းပုၼ်း ၼိုင်ႈပီၼိုင်ႈပွၵ်ႈ ႁဝ်းၶႃႈႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵၼ် ၼမ်ၼမ်ဢေႇဢေႇ ဢဝ်ၵမ်ႇၸေႇတၼႃႇပဵၼ်လႆႈၼေႃႈ။ ဢဝ်ငိုၼ်းဝုတ်ႉထု ၵႃႈႁိုဝ်ၵေႃႈလႆႈ ဢဝ်ၵမ်ႇၸေႇတၼႃႇပဵၼ်လႆႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၼႄႇ ယႃႇတိၵႃႇၶဝ်ယူႇယၢၼ်ၵႆ ႁဝ်းၽိတ်ႈမွၵ်ႇလၢတ်ႈၵၼ်ဝႃႈ တေ ႁူမ်ႈႁွမ်းပွင်း သၢင်ႈပႃႇရမီႇၸွမ်းပေႃႈၸေးလေး ၼႂ်းပၢင်ပွႆးပိၼ်ႇလၢႆႈသၢင်ႇၵၢၼ်း ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၼိုင်ႈပီၼိုင်ႈပွၵ်ႈ တီႈလမ်းပုၼ်းၶႃႈဢေႃႈ။ ႁဝ်းၵေႃႈမွၵ်ႇလၢတ်ႈပၼ်ပီႈပီႈၼွင်ႉၼွင်ႉ ယဝ်ႉၵေႃႈသျႄးပၼ်ၼမ်ၼမ်သေလႄႈ ႁဝ်းၵေႃႈတေလႆႈၵုသူဝ်ႇၸွမ်းၵၼ်ထႅင်ႈ ပၢႆဢမ်ႇပေႃး ၸိူဝ်းၸႃႉတေႁူမ်ႈႁွမ်းပွင်းၵေႃႈ ဢဝ်ဝတ်ႉထုသႂ်ႇထူင်ထွင်းၸႃႇဢဵၵ်ႇသေလႄႈ ပိၵ်ႉႁႂ်ႈလီလီၶႃႈ။ တေသႂ်ႇမွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇၸွမ်းၵေႃႈလႆႈၶႃႈ။ တႅမ်ႈၼႃႇမၸိုဝ်ႈသဵင်သႂ်ႇတီႈၼႃႈထူင်ထွင်းၸႃႇဢဵၵ်ႇသေလႄႈ ၸဝ်ႈတႃႇၼပဵၼ်ၽႂ် လူႇပၼ်ပေႃႈပၼ်မႄႈ ပၼ်ပူႇပၼ်ၼၢႆးၼႄႇ၊ ၸိူဝ်းၸႃႉလူႉႁၢႆတၢႆၵႂႃႇၼႄႇ လူႇပၼ်တေႇဝတႃႇ သြႃႇသမႃး တီႈပိူၼ်ႈပႃးႁဝ်းမႃးၵိူတ်ႇၼႄႇ လူႇပၼ်ပေႃႈၵိူတ်ႇမႄႈၵိူတ်ႇၼႄႇ လူႇဝႆႉၸၢတ်ႈၼႆႉၸၢတ်ႈၼႃႈၼႄႇ ၼိူဝ်ၼၼ်ႉၼႃႇ။ ၸဝ်ႈတႃႇၼ ပွင်ႇဝႃႈ တိုၵ်ႉၵႂႃႇလႆႈပႆလႆႈ တိုၵ်ႉပဵၼ်ၵူၼ်းယူႇၼႆႉၼေႃႈ။ တႅမ်ႈသႂ်ႇတီႈၼႃႈထူင်ထွင်းသေလႄႈ ဢွၼ်တၢင်းတီႈတေဢဝ်မႃးႁူမ်ႈႁွမ်းပွင်း တီႈႁဝ်းၶႃႈၵႂႃႇပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၼႆၵေႃႈ ႁႂ်ႈပီႈၼွင်ႉႁဝ်းၶႃႈ ယုၵ်ႉၶိုၼ်ႈတၢင်ႇတီႈၸွမ်ႁူဝ် တီႈၼႃႈၶဵင်ႇၽြႃးသေလႄႈ ဢထိထၢၼ်ႇ ဝူၺ်ႇမႅတ်ႉတႃႇ ႁႂ်ႈတေႇဝတႃႇ သြႃႇသမႃး တီႈလူႇလမ်လုမ်းလႃး ႁိူၼ်းယေးပီႈၸေးလႄႈ ၵႃႇယတူဝ်ၶိင်း တင်းယိင်းလႄႈၸၢႆး တင်းၽူဝ်တင်းမေး ႁႂ်ႈပိူၼ်ႈလႆႈၵုသူဝ်ႇၸွမ်း ဢၼုမေႃးတၼႃႇၸွမ်းႁဝ်းသေလႄႈ ဢဝ်ၵႂႃႇႁူမ်ႈႁွမ်းပွင်းဝႆႉ တီႈႁဝ်းၶႃႈပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ် ပီႈၼွင်ႉႁဝ်းၶႃႈ မိူၼ်ၼင်ႇၼႂ်းဝဵင်းၵဵင်းမႆႇၼေႃႈ။ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင်း ပီႈၸေးဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ်လႆႈ ၼႂ်းပၢၼ်ၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၶႃႈတေၸႃႇၵ ၼမ်ႉၵတ်းၼမ်ႉယဵၼ် ၸႃႇၵ ၼမ်ႉၼူမ်းၵၢမ်ႇ ၸႃႇၵ တၢင်းၵိၼ်တၢင်းယမ်ႉ ပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်းၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 3 ၼႂ်းလိူၼ်ႁူၺ်ႇတီႈ 3 လိူၼ်မီးၼႃး ပီႈၼွင်ႉႁဝ်းၶႃႈၼေႃႈ။ ၵူႈပီပီၶႃႈ ၼိုင်ႈပီၼိုင်ႈပွၵ်ႈ ႁဝ်းႁူမ်ႈႁွမ်းပွင်းၸွမ်းၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တေဢဝ်မိူဝ်ႈလဵဝ်ၼႆႉ ၵႂႃႇႁူမ်ႈႁွမ်းပွင်းလႆႈ တေႃႇပေႃးထိုင်ဝၼ်းသုတ်းသဵင်ႈ ၶွင်လိူၼ်ႁူၺ်ႇတီႈ 2 လိူၼ်ၵုမ်ႇၽႃႇၽၼ်း ဝၼ်းတီႈ 29 ၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၶုၵ်းၸႂ်လႆႈၶႆႈၸႂ်ထိုင် လႆႈလိုဝ်ႈလႆႈၵိုတ်းဝၼ်းလႂ် ၽႂ်လႂ်တေမႃးဢွၼ်တၢင်းၵေႃႈ ပႂ်ႉထႃႈထွမ်ႇယိၼ်း ၵွပ်ႈပိူဝ်ႈဝႃႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ တေဢဝ်ၼႃႇမၸိုဝ်ႈသဵင် ၸဝ်ႈတႃႇၼလႄႈ တီႈႁဝ်းတေလူႇပၼ် မႃးၽတ်းႁေႃး တၢင်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ႁႂ်ႈတေႇဝတႃႇ သြႃႇသမႃး 16 ၸၼ်ႉၽႃႉ 15 ၸၼ်ႉလိၼ် 14 ၸၼ်ႉငႃႇလၢႆး ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း လႆႈႁူမ်ႈဢၼုမေႃးတၼႃႇ သႃႇထုၸွမ်း ၵၢၼ်သၢင်ႈပႃႇရမီႇၸွမ်းႁဝ်းၶႃႈ ၵူႈပီပီ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေဝႃႈ ဢူဝ်း ၵိုတ်းထႅင်ႈႁိုင်ယူႇ ၵႅပ်ႉလဵဝ်ၵူၺ်းၶႃႈၼႃႈ လွင်ႈၶိင်ႇၼႃႇလီႇမွင်းယၢမ်း ၵမ်းၵေႃႈလပ်းသိင်ႇ ၵမ်းၵေႃႈမိူင်းလႅင်းဢေႃႈ ပီႈၼွင်ႉႁဝ်းၶႃႈ။ ၵမ်းၵေႃႈလူဝ်ႇႁႃၶဝ်ႈၼမ်ႉၽၵ်း လူဝ်ႇႁဵတ်းၽၵ်းႁုင်ၶဝ်ႈထႅင်ႈဢေႃႈဝႃႈ မၼ်းပဵၼ်ၼင်ႇၼႆ မၼ်းၽႂ်းၼႃႇၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ ႁူမ်ႈႁွမ်းပွင်းၵၼ်လႆႈယဝ်ႉၼေႃႈ။ ဝဵင်းၵဵင်းမႆႇၵေႃႈ ၵႂႃႇႁူမ်ႈႁွမ်းပွင်းလႆႈ ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ပပ်ႉပႅၵ်ႉၵတိင်ႇထႆးပၢၼ်ၵဝ်ႇၵေႃႈ ၶိုင်ပွင်ပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉတေၵႂႃႇပဵၼ်ၸဝ်ႈၶွင်ပပ်ႉၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈတေထိုင်ၼႄႇ ပီႈၼွင်ႉႁဝ်းၶႃႈ တေၵႂႃႇႁူမ်ႈႁွမ်းပွင်းဝတ်ႉထုငိုၼ်းၼေႃႈ ပေႃႈၸေးလေး ၵူမ်ႈတၼ်းၶိုတ်းပိူၼ်ႈၶႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႈ ၵႂႃႇတီႈဝၢင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင်းတီႈၼၼ်ႈလႆႈ။ ၽႂ်လႂ်ၶႂ်ႈမီးဢူႈလွင်ႈဢုပ်ႇဢူဝ်းတိူင်ႇပၢင်ႇၵေႃႈ တႅမ်ႈမႃးသႂ်ႇတီႈၼႃႈထူင်ၼႃႈထွင်း တႅမ်ႈပဵၼ်လိၵ်ႈ သႂ်ႇမႃးၼႂ်းၸႃႇဢဵၵ်ႇၵေႃႈလႆႈ။ ထွမ်ႇတၢင်းၼႆႉ ပေႃႈၸေးလေး ထွမ်ႇၵူႈမိူဝ်ႈၵူႈဝၼ်းၼေႃႈ၊ ထွမ်ႇတၢင်းၾဵတ်ႉပုၵ်ႉဢေႃႈ၊ ထွမ်ႇတၢင်းယူႇထုပ်ႉဢေႃႈ၊ ထွမ်ႇတၢင်းႁူင်းပွႆႇသဵင်ဢေႃႈ၊ တႅမ်ႈမႃးပႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၶႃႈပဵၼ်ၸႃႇတိမိူင်းလႂ် လုၵ်ႈပေႃႈထဝ်ႈလၢၼ်မႄႈႁႅင်းပေႃႈႁႅင်း လႆႈသဵင်ႈၶႃႈ ပီႈၼွင်ႉႁဝ်းၶႃႈ။ ႁဝ်းတေလႆႈတွင်ႈတၵ်ႉတွင်ႈထိုင် တွင်ႈထၢမ်တေႃႇၵၼ်ဝႃႈ ပီႈၼွင်ႉတႆးႁဝ်း ၸႃႇတိတၢင်းလႂ် လႆႈမႃးတူၵ်းယူႇဝၢၼ်ႈပိူၼ်ႈမိူင်းပိူၼ်ႈ ၸွင်ႇလႆႈၶိုၼ်ႈယႂ်ႇမၢၵ်ႈမီးၵၼ် ပဵၼ်ၼင်ႇၼႆၶႃႈ။ တႅမ်ႈမႃးလႆႈ ပီႈၼွင်ႉႁဝ်းၶႃႈၼေႃႈ။ တႅမ်ႈပဵၼ်လိၵ်ႈထႆး တႅမ်ႈပဵၼ်လိၵ်ႈတႆး ပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ လႆႈတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ တႅမ်ႈႁႂ်ႈလီလီ ပိၵ်ႉထူင်ထွင်း တီႈႁဝ်းဝတ်ႉထုငိုၼ်းသႂ်ႇၼၼ်ႉ ႁႂ်ႈလီလီ။ ယဝ်ႉၵေႃႈ ပေႃးတႅမ်ႈပဵၼ်လိၵ်ႈထႆးၵေႃႈ ပႃႈၼႃႈထူင်ထွင်း တႅမ်ႈဝႃႈ ထိုင်ပေႃႈၸေးလေးပၢၼ်ၵဝ်ႇပႃး ပဵၼ်ပုၼ်ႈၽွၼ်းလီၼႃႇၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၵေႃႈလႆႈၼေႃႈ။ ပီႈၼွင်ႉႁဝ်းၶႃႈ တီႈၵျွင်းဝတ်ႉၽြႃးသီၸွမ်တွင်း ပိူၼ်ႈတေမူၼ်ႉမႄးသႅင်ႇပိူၼ်ႈယူႇ ဢမ်ႇပႆႇလႆႈၽိတ်ႈပၢင်းၵႂႃႇဝႆႉပၼ်ၼေႃႈ။ ယဝ်ႉၵေႃႈ တၢင်းလွႆတဝ်ႈ တၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ၵႂႃႇပူႇၸေႃႇတီႈၼၼ်ႈၵေႃႈလႆႈ။ ပီႈၼွင်ႉတၢင်းၸွမ်တွင်း ဢမ်ႇၼၼ် တေမႃးတီႈဝဵင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းလမ်းပုၼ်ႉ တၢင်းတႂ်ႈၵၢတ်ႇၼွင်လွၵ်ႇၵေႃႈလႆႈ။ ဢမ်ႇၼၼ် တေၵႂႃႇတီႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈသႅင်ႇၶွင်ၼွင်ႉၼၢင်းလႅင် ၸပ်းၵၼ်တင်းသႅင်ႇတီႈပိူၼ်ႈထၢႆႇဢေႇၵသၢၼ် တီႈပိူၼ်ႈၵွပ်ႇ တီႈပိူၼ်ႈၵူးလိၵ်ႈၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ သႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၶၢႆၽၵ်းၼႃႇ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းလႄႈ ပူႇၸေႃႇၵူႈၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပပ်ႉပၵတိင်ႇတႆးပၢၼ်ၵဝ်ႇ ၼႂ်းပပ်ႉလဵဝ်ဢွၵ်ႇသွင်ၽႃႇသႃႇ ပီၼႆႉၼေႃႈ မီးတင်းလိၵ်ႈတႆးလႄႈလိၵ်ႈထႆး လႆႈတီႈႁိူၼ်းပေႃႈလဵင်ႉတွင်ၶႃႈ တီႈဝၢၼ်ႈၵျေႃႇလႄး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢိတ်းလဵဝ် ထႅင်ႈဢိတ်းလဵဝ်ၵူၺ်းၶႃႈၼေႃႈ။ ယၢၵ်ႈတူၺ်းႁူင်းပွႆႇသဵင် တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပၢႆဢမ်ႇပေႃး ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ၸိူဝ်းၸႃႉမီးယႃႇတိၵႃႇၶဝ် ယူႇယၢၼ်ၵႆ တိုၵ်ႉတူၵ်းယၢပ်ႇတူၵ်းၵိၼ်း ယူႇၼႂ်းၵႄႈၵၢင်ၽေးၶဵၼ်ဢၼ်ႇတရႄႇယူႇၸႃႉ ၸိူဝ်းၼႆႉ ႁႂ်ႈလႆႈပဵၼ်ၸဝ်ႈတႃႇၼၸွမ်းၵၼ်ၶႃႈ။ သင်ၸိူင်ႉၼင်ႇဝႃႈ တၢင်းဢၢင်ႈဢၢၼ်း ဢဵၼ်းဢၢၼ်းယိူင်းမၢႆပိူၼ်ႈ ပိူၼ်ႈၶႂ်ႈယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဢဵၼ်းဢၢၼ်းတီႈတေပဵၼ်ၵူၼ်း မူၼ်းပဵၼ်ႁၢင်ႈယူႇၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၼႆၵေႃႈ ႁႂ်ႈၶဝ်လႆႈမီးၽွင်းယၢမ်း လႆႈသၢင်ႈပႃႇရမီႇ လႆႈႁဵတ်းၵုသူဝ်ႇၽွၼ်းလီၸွမ်းၵၼ်ၶႃႈ။ ၼင်ႇႁိုဝ်ၶဝ်တေလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင်မဝ်ႇၵႃး လႆႈသၢင်ႈတႃႇၼပႃႇရမီႇၸွမ်းၵၼ်မႃး။ မွင်ၵေႃႉမီးယႃႇတိၵႃႇၼႄႇ တူဝ်ႁဝ်းၼႄႇ ပီႈလႄႈၼွင်ႉ ၼွင်ႉလႄႈပီႈ တႆးၵေႃႉတႆးသေႇ ဢမ်ႇလႆႈၵႂႃႇၵၢၼ်ၵႂႃႇၵျွင်း ဢမ်ႇလႆႈပွင်ၵၢၼ်လီၵွင်းမူးၵုသူဝ်ႇ ဢမ်ႇလႆႈၵႂႃႇၼႂ်းပွႆးလၢမ်း တီႈပိူၼ်ႈႁဵတ်းၵုသူဝ်ႇၽွၼ်းလီၵေႃႈယဝ်ႉ ၸႃႉၸိူဝ်းၼႆႉ ၵၢင်ၼႂ်တဵမ်ၸဝ်ႉမႃး ဢမ်ႇလႆႈလုၵ်ႉ ၵၢင်ၼႂ်တဵမ်ၸဝ်ႉမႃး ႁုင်ၶဝ်ႈႁဵတ်းၽၵ်းလွင်းသွမ်း ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ထိုင်လႆႈ ၶူးဝႃးၸဝ်ႈႁဝ်းၶႃႈ ထိုင်မဵတ်ႉတႃႇမင်ႇၵလႃႇ ႁႂ်ႈႁဝ်းၶႃႈလႆႈဢဝ်ၵၢၼ်လီၵွင်းမူးၵုသူဝ်ႇ မႃးၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈၵုသူဝ်ႇ သၢင်ႈပႃႇရမီႇၸွမ်းၵၼ်။ တႃႇၼပႃႇရမီႇ ပွင်ႇဝႃႈ တၢင်းမၢၵ်ႈမီးၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၢၵ်ႈမီးတၢင်းႁၢင်ႈလီလႅပ်ႈလဝ်းၼႄႇ၊ မၢၵ်ႈမီးငိုၼ်းၶမ်းပိတ်ႉၸေးၼႄႇ၊ မၢၵ်ႈမီးလုၵ်ႈလၢင်းၼႄႇ၊ မၢၵ်ႈမီးတၢင်းယူႇလီၼႄႇ၊ မၢၵ်ႈမီးလွင်ႈတၢင်းသုၶၶျၢမ်းသႃႇၼႄႇ ယူႇၼႂ်းတႃႇၼပႃႇရမီႇတင်းသဵင်ႈ။ ပၢၼ်ပဵၼ်ၵူၼ်း ၽႂ်ဢမ်ႇလႆႈႁဵတ်းတႃႇၼပႃႇရမီႇ ႁဝ်းၵေႃႈယႃႇပေလႆႈဢထၢင်ႇယႂ်ႇဢေႃႈၶႃႈ။ ၸၢတ်ႈလႂ်ပၢၼ်လႂ် ၶႂ်ႈႁၢင်ႈလီၵေႃႈ ဢမ်ႇႁၢင်ႈလီမိူၼ်ၼင်ႇပိူၼ်ႈ၊ ၶႂ်ႈလဝ်းၵေႃႈ ဢမ်ႇလႆႈလဝ်းမိူၼ်ၼင်ႇပိူၼ်ႈ၊ ၶႂ်ႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵေႃႈ ဢမ်ႇလႆႈၵိၼ်လိူင်ႇလူႇလိူင်ႇမိူၼ်ၼင်ႇပိူၼ်ႈ၊ ၶႂ်ႈမီးလူတ်ႉလႃးၵႃးၶီႇ တီႈလိၼ်တီႈႁိူၼ်းတီႈယေး မီးပိတ်ႉၸေးၼင်ႇပိူၼ်ႈ ၵေႃႈဢမ်ႇလႆႈမီးမိူၼ်ၼင်ႇပိူၼ်ႈ။ ၵွပ်ႈပိူဝ်ႈႁဝ်းဢမ်ႇလႆႈႁၼ်တၢင်းဢယေးယႂ်ႇ လွင်ႈတႃႇၼပႃႇရမီႇ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၶႃႈဢေႃႈ။ ထိုင်လႆႈမႃးၽိတ်ႈမွၵ်ႇလၢတ်ႈ ႁႂ်ႈပီႈၼွင်ႉတႆး လႆႈႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းၵၼ် ၼမ်ၼမ်ဢေႇဢေႇ ဢဝ်ၵႂၢမ်းၸေႇတၼႃႇပဵၼ်လႆႈ ႁူမ်ႈႁွမ်းပွင်လႆႈ ဢမ်ႇဝႃႈမိူင်းတႆးလႄႈမိူင်းထႆး မိူၼ်ၼင်ႇပီႈၼွင်ႉတၢင်းၶျႆးပရႃႇၵၢၼ်ႇ မိူင်းၽၢင်ၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင်ဝတ်ႉထုငိုၼ်းလႄႈ ပူႇၸေႃႇၵူႈၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပပ်ႉပၵတိင်ႇတႆးပၢၼ်ၵဝ်ႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းၶႃႈဢေႃႈ။ မႄႈဢၢႆႈတႃႈတွၼ်း ဝဵင်းဝၢႆး ၵေႃႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူဝ်ႈၼႆႉပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 18 လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၵမ်မႂ်ႇ ၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ႁဝ်းၶႃႈထိုင်လႆႈ ဝူၺ်ႇမဵတ်ႉတႃႇဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ် ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်ၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႈလႂ် လႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူႈၵၢႆႇတႆႈ မိူဝ်ႈၼႆႉ ၶႅၼ်းတေႃႈႁႂ်ႈလႆႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ဝၼ်းမိူဝ်ႈၼႆႉၼေႃႈ။ မိူဝ်ႈၼႆႉ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင်ၼၼ်ႉ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ ထႅပ်ႈမႆႉ ယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈၶႃႈ။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ပဵၼ်ၽူႈဢၼ်ႁူဝ်ထူဝ်းတၢင်း ႁူဝ်တပ်ႉႁူဝ်ပူဝ်ႈ ဢမ်ႇလီတေၸႃႉဢွၵ်ႇတိုၵ်းဢွၵ်ႇယိုဝ်း ၽႂ်ႁဵတ်းၵေႃႈ လႆႈလူႉလႆႈသုမ်းၶႃႈ လွင်ႈၼႆႉၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ ပဵၼ်ဝၼ်းႁွင်းပိုၼ်ႉ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် တႃႇဢဝ်ၵိင်ႇဢဝ်ၵၢၼ်ၵေႃႈ သမ်ႉၶႅမ်ႉလီၼႃႇ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ၽႃႉတီႈသႅင်တၢင်းႁိူင်း ပိုင်ႈသႂ်ႇၶိတ်းတူၵ်းသႂ်ႇၼင်ႇပၢတ်ႈ 6 6 ပၼ်ၶိုၼ်ႈထႅင်ႈ။ ၶိင်ႇၼႃႇလီႇၵွင်မူင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 1 ၸိုဝ်ႈဝႃႈ ထလိတ်ႉထေႃးယၢမ်း။ ယၢမ်းတေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်းပီႇၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ၶႅမ်ႉလီၼႃႇ။ သူးတွင်းတိူင်း မိူဝ်ႈလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈ ဝၼ်းမိူဝ်ႈၼႆႉၼေႃႈ။ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇၶၢႆႉတီႈယူႇတီႈၵိၼ် လႄႈ ၶပ်ႉၶူဝ်းၵုၼ်ႇမႂ်ႇ ၶၢႆႉတီႈယူႇတီႈၵိၼ် ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ဝႆႈၽြႃးၵၢင်ၶမ်ႈၵၢင်ၼႂ် ႁႂ်ႈလႆႈၵူဝ်းၵႆႇတႃႇသေႇ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းမႁႃႇသရေႃးၵ ထႆႇထုတ်ႇဢဝ်ၼၢင်းႁၢင်ႈလီ မႃးပႂ်ႉႁိူၼ်းပႂ်ႉယေး ပီႇၸေးတေၼမ်ၶိုၼ်ႈၵႂႃႇၼႃႈ ပၢႆပေႃးပဵၼ်ဝၼ်းတဵမ်ဝၼ်းလူၼ်ႉပႃးထႅင်ႈ ဢၵျူဝ်းၼမ်ႉတွၼ်းလႆႈတဵမ်တေႃႇပေႃးလူၼ်ႉၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၸိူဝ်းၸႃႉ လႆႈသိုဝ်ႉလႆႈၶၢႆ တီႈလိၼ်တီႈႁိူၼ်းတီႈယေး လႆႈသိုဝ်ႉပီႇၸေး တေႃႇပီႇၸေး ၶဝ်ႈႁိူၼ်းၶဝ်ႈယေး သိုဝ်ႉလူတ်ႉလႃႇၵႃးၶီႇ ၸူမ်းၸွမ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်း တၢင်းမိူင်းတႆးလႄႈမိူင်းထႆးၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆးၼႃးဝၢႆၶႃႈ ပၢတ်ႈၼႆႉလႆႈ 3 သွင်ပၢႆ ပေႃႈၸေးလေး တင်းၽူဝ်တင်းမေး ႁဝ်းၶႃႈမီးတင်းသတ်ႉထႃႇ ၸေႇတၼႃႇၸိူမ်းၶႃႈ လႄႈ လႆႈပၢတ်ႈလႆႈၵေႃႈ ၽိတ်ႈပၢင်းပူႇၸေႃႇၶွင်တႄႉတႄႉဢေႃႈ။ ဢၼ်ၼႆႉ ပိူၼ်ႈလႆႈၵႂႃႇပူႇၸေႃႇၵၼ် တီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇ ၶိုၼ်ႈၶိုၼ်ႈၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၵဵင်းလၢဝ် ထမ်ႈၵဵင်းလၢဝ် ဝဵင်းၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈဝၢၼ်ႈမႄႈၼႃႉ ပေႃႈလုၵ်ႈမႄႈတႅင် ၵႂႃႇၵဵင်းလၢဝ် တီႈယူႇၽၢႆႇသၢႆႉမိုဝ်း ပေႃႈလုၵ်ႈၵဵင်းလၢဝ် တီႈၵႂႃႇမႄႈတႅင် တီႈယူႇၽၢႆႇၶႂႃမိုဝ်းၶွင်ႁဝ်း တီႈဝၢၼ်ႈမႄႈၼႃႉ ၸရိယႃႇသိင်ႇၵိူဝ်ႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႇၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းပၢဝ်ႉၵေႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်လၵ်းတႅင်ႇၵေႃႈ ႁူမ်ႈႁွမ်းပွင်ဝုတ်ႉထုငိုၼ်း ပူႇၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၶိုင်ပွင်ပၼ်ယဝ်ႉၼေႃႈ။ ၽႂ်ဢိတ်းၼိုင်ႈၶႃႈ ပေႃးသဵင်ႈယဝ်ႉၵေႃႈသဵင်ႈၶႃႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူးၵေႃႈ တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူးၼၼ်ႉၼေႃႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝုတ်ႉထုငိုၼ်းလႆႈတီႈၼၼ်ႈ။ မွင်ၵေႃႉၵေႃႈ ပွင်ႇၸႅင်ႈလႅင်းမႃးဝႃႈ ႁူမ်ႈႁွမ်းပွင်ဝႆႉတီႈၼၼ်ႈယဝ်ႉ ပေႃႈၸေးလေး တီႈၼႆႈယဝ်ႉ ပေႃႈၸေးလေး ပေႃးတၽေးတပၢၼ်း ၶုပ်ႉၵၢၼ်ႇဝၢၼ်ႈဝႆႉ ၵႂႃႇၽိတ်ႈပၢင်းမႃးထိုင်ၶဝ် ပေႃႈၸေးလေးယဝ်ႉ တေမႃးလူၽတ်းႁေႃး မဵတ်ႉတႃႇမင်ႇၵလႃႇပၼ် ၵူႈၼႃႇမၸိုဝ်ႈသဵင် ပီႈၼွင်ႉႁဝ်းၶႃႈ ပႂ်ႉထႃႈထွမ်ႇငိၼ်း ၵူႈမိူဝ်ႈၵူႈဝၼ်းသေလႄႈ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ်ၵၼ်မႂ်ႇ မီးဝၼ်းၵျႃႇသပတေး ဝၼ်းၽတ်းမိူဝ်ႈၼႆႉၼေႃႈ။ ယဝ်ႉၵေႃႈ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 23 လိူၼ်ၵမ်မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းၶႃႈ။ ယဝ်ႉၵေႃႈ လိူၼ်ၵမ်တေၵႂႃႇမူၼ်း ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 25 တေပဵၼ်လိူၼ်ၵမ်မူၼ်းတဵမ်ႁူၺ်ႇ လိူၼ်ၵမ်ၵေႃႈ လိူၼ်ႁူၺ်ႇတီႈသွင် ပီႈၼွင်ႉတႆးႁဝ်း ၸိူဝ်းၸႃႉတေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိုင်ႈပၼ်ၼမ် ၵၢမ်ႇၵျူဝ်းၸတႃႇဝႃႇသၼႃႇ တူဝ်ႁဝ်း လုၵ်ႈလၢင်းႁဝ်း ၵူၼ်းၼႂ်းႁိူၼ်းၼႂ်းယေးႁဝ်း ၶႅမ်ႉလီၼႃႇၶႃႈ။ ၵျႃႇသပတေး ဝၼ်းၽတ်း တီႈ 25 ယႃႇပေလႆႈၵၢတ်ႇလႆႈၵျႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃးၼႆလႄႈ ယွၼ်းမဵတ်ႉတႃႇမင်ႇၵလႃႇပၼ် လႆႈၶတ်းလိူၵ်ႈဢဝ်ၼႂ်းပလိၵ်ႈလူင်တင်း 11 သုၵ်ႈ မႃးမဵတ်ႉတႃႇမင်ႇၵလႃႇပၼ် ပီႈၼွင်ႉႁဝ်းၶႃႈ ထွမ်ႇငိၼ်းၸွမ်းၵၼ် သႃႇထု ဢၼုမေႃးတၼႃႇ ဢဝ်ၽွၼ်းလီၸွမ်းၵၼ်ၶႃႈ။ သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဗုဒ္ဓါနုဘာဝေန သဒါ သုခီ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဓမ္မာနုဘာဝေန သဒါ သုခီ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗသံဃာနုဘာဝေန သဒါ သုခီ ဘဝန္တု တေ။ မဟာကရုဏိကော နာထော ဟိတာယ သဗ္ဗပါဏိနံ ပူရေတွႃ ပါရမီ သဗ္ဗာ ပတော သမ္ပောဓိမုတ္တမံ။ ဧတေန သသဝဇ္ဇေန သောတ္ထိ မေ ဟောတု သဗ္ဗဒါ။ သောတ္ထိ တေ ဟောတု သဗ္ဗဒါ။ ဇယန္တော ပောဓိယါ မူလေ သက္ကာနံ နန္ဒိဝဍ္ဎနော ဧဝမေဝ ဇယော ဟောတု ဇယဿု ဇယမင်္ဂလေ။ အပရာဇိတပလ္လင်္ကေ သီသေ ပုထုဝိပုဂ္ဂလေ အဘိသေကေ သဗ္ဗဗုဒ္ဓါနံ အဂ္ဂပ္ပတ္တော ပမောဒတိ။ သုနက္ခတ္တံ သုမင်္ဂလံ သုပ္ပဘာတံ သုဟုဋ္ဌိတံ သုခဏော သုမုဟုတ္တော ၸ သုယိတံ ဗြဟ္မစာရိသု။ ပဒက္ခိဏံ ကာယကမ္မံ ဝါစာကမ္မံ ပဒက္ခိဏံ ပဒက္ခိဏံ မနောကမ္မံ ပဏိဓိ တေ ပဒက္ခိဏေ။ တေ အတ္တရတ္တာ သုခိတာ ဝိလူင်္လာ ဗုဒ္ဓသာသနေ အရောဂါ သုခိတာ ဟောထ သဟ သဗ္ဗေဟိ ညာတိဘိ။ တေ အတ္တရတ္တာ သုခိတာ ဝိလူင်္လာ ဗုဒ္ဓသာသနေ အရောဂါ သုခိတာ ဟောထ သဟ သဗ္ဗေဟိ ညာတိဘိ။ တေ အတ္တရတ္တာ သုခိတာ ဝိလူင်္လာ ဗုဒ္ဓသာသနေ အရောဂါ သုခိတာ ဟောထ သဟ သဗ္ဗေဟိ ညာတိဘိ။ ပုပ္ပါဏသုတ္တံ နိဋ္ဌိတံ။ သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းမႃးယွၼ်း ပတ်ႉထႃႇ သႃႇထု ဢၼုမေႃးတၼႃႇ ၸွမ်းပီႈၼွင်ႉတၢင်းတႃႈၶီႈလဵၵ်းၼေႃႈ ပီႈၼွင်ႉတၢင်းၵဵင်းႁၢႆးၶႃႈ။ ဢူဝ်ႈ တေၵႂႃႇႁူမ်ႈႁွမ်းပွင်ဝၼ်းတၼင်းၼူၺ်ႇၼႆႉ ပေႃႈၸေးလေး ပႂ်ႉထႃႈ ပေႃႈၸေးလေး ၽိတ်ႈမွၵ်ႇလၢတ်ႈမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉ။ ဢၼုမေႃးတၼႃႇ သႃႇထုၸွမ်းၶႃႈ။ ၸူမ်းၸွမ်းပီႈၼွင်ႉပုင်ႇထုၼ်ႇပႃးၶႃႈ လႆႈသွင်သွင်ပၢႆ ပေႃႈၸေးလေး ပီႈၼွင်ႉတၢင်းမႄႈသၢႆ ပီႈၼွင်ႉၵဵင်းႁၢႆး ပီႈၼွင်ႉမႄႈၸၼ်ပႃး ပီႈၼွင်ႉသၢမ်ၸဵင်ႇၶမ်း ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉပဵင်းလူင်ပႃး ပီႈၼွင်ႉတၢင်းမႄႈဢၢႆ ပီႈၼွင်ႉၵဵင်းလၢဝ် ပီႈၼွင်ႉမိူင်းပၢႆး တၢင်းပၢင်မၢၵ်ႇၽႃ ပီႈၼွင်ႉမႄႈႁွင်ႈသွၼ်ပႃး ၸူမ်းၸွမ်းပီႈၼွင်ႉလမ်းပၢင်း ပီႈၼွင်ႉမိူင်းၵွၵ်ႇ ပီႈၼွင်ႉရယွင်း ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဝႃႇသၼႃႇႁဝ်း မၼ်းႁိူဝ်ႈႁိူင်းပိူင်းသႂ် လႆႈႁူပ်ႉထူပ်းထိုၵ်ႇ ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉၵၼ်ၼႆၵေႃႈ ယႃႇပေလိုမ်းၶႃႈ။ ၵၢၼ်လူလွမ်လုမ်းလႃး ၼမ်ႉၵၢမ်ႇၵျူဝ်ႇၸတႃႇ ဝႃႇသၼႃႇႁဝ်း ဢယေးယႂ်ႇၼႃႇၼေႃႈ။ ပီႈၼွင်ႉႁဝ်းၶႃႈ မွင်ၵေႃႉဢမ်ႇပွင်ႇၸႂ် လႃႇလီႇႁဵတ်းၵႂႃႇ ၵႃႈဝႃႈၵႃႈပဵၼ် မီးငိုၼ်းၶမ်းမႃးယဝ်ႉၵေႃႈ ဢမ်ႇလႆႈၸၢမ်း ပီႈၼွင်ႉႁဝ်းၶႃႈၼေႃႈ။ ပူၵ်းႁိူၼ်းပူၵ်းယေး မီးလူတ်ႉလႃးၵႃးၶီႇ ငိုၼ်းၶမ်းၼမ်လိူင်ႇၶိုၼ်ႈမႃး မီးၶႃႈ ပဵၼ်ယေႃးၵႃႇၼႃႇၶၼ်ၸႂ် လူႉႁၢႆတၢႆပႅတ်ႈ ႁူပ်ႉထူပ်းၽေးၵိုင်ႉၵၢင်ႉ ၵႂႃႇလႆႈလူႉႁၢႆတၢႆပႅတ်ႈ ငိုၼ်းၶမ်းပိတ်ႉၸေး ဢမ်ႇတၼ်းလႆႈၸၢမ်း ပဵၼ်ဢၼ်ဢေးလူဢေႃႈ။ ပီႈၼွင်ႉႁဝ်းၶႃႈ မွင်တီႈမွင်တၢင်း ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေလိုမ်းၼေႃႈ။ ၵၢၼ်လူလွမ်လုမ်းလႃး ၼမ်ႉၵၢမ်ႇၵျူဝ်ႇၸတႃႇ ဝူတ်ႈၽႂ်ၵေႃႈၵၢမ်ႇမၼ်း ပေႃးမေႃလူလွမ်လုမ်းလႃး ႁဝ်းၵေႃႈတေလႆႈၸၢမ်း တၢင်းယူႇလီမၢၵ်ႈမီး ငိုၼ်းၶမ်းပိတ်ႉၸေးႁဝ်း ၽူဝ်လႆႈယူႇၸွမ်းမေး မေးလႆႈယူႇၸွမ်းၽူဝ် တၢင်းလီၵူဝ်ပၢၼ်ၵူၼ်းမၼ်းၵေႃႈမီးသေလႄႈ ႁဝ်းတေလႆႈယူႇၸွမ်းလုၵ်ႈၸွမ်းလၢၼ် လႆႈႁၼ်ၼႃႈလုၵ်ႈၶူၺ်လုၵ်ႈပႂ်ႉႁဝ်း လၢၼ်ႁဝ်းတေဢွၵ်ႇမႃး ၼႃႈတႃမၼ်းၸွင်ႇတေမိူၼ်ႁဝ်း ႁဝ်းၵေႃႈတေလႆႈပႂ်ႉထႃႈယူႇၸွမ်းၶဝ်လူးၼေႃႈ။ ပီႈၼွင်ႉႁဝ်းၶႃႈ တၢင်းပဵၼ်ၵူၼ်း ဝတ်ႉတသင်ႇသရႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၸၵ်ႉၵဝလႄႇၼႆႉ ဢယေးယႂ်ႇၼႃႇၶႃႈၼေႃႈ။ ပေႃးဢမ်ႇမေႃလူလွမ်လုမ်းလႃး ၵူၼ်းႁဝ်းၵေႃႈ ဢသၢၵ်ႈပွတ်း ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉလႆႈတၢႆၸဵမ်မိူဝ်ႈၵေႃႉလဵၵ်ႉ မွင်ၵေႃႉတိုၵ်ႉႁႃတေၶိုၼ်ႈယႂ်ႇမၢၵ်ႈမီး လႆႈလူႉႁၢႆတၢႆပႅတ်ႈ ပေႃႈမႄႈ ပီႈပီႈၼွင်ႉၼွင်ႉ မၼ်းမီးတင်းၼမ်။ ပေႃးၸိူင်ႉၼင်ႇၼၼ်ၵေႃႈ တၢင်းၵျၢင်ႉလီၵမ်လီလႄႈ တၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် ၼႂ်းရတၼႃႇၵႅဝ်ႈၸဝ်ႈတင်းသၢမ်ပႃး တေႇဝတႃႇ သြႃႇသမႃး ၵုင်ႇၵုၼ်းမုၼ်ငဝ်း ပေႃႈမႄႈ ဢယေးယႂ်ႇၼႃႇၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႉၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်းပွင် ပိတ်ႉၸေးဝုတ်ႉထု ငိုၼ်းလၢႆး တီႈတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃမၼ်ႈၽႃၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႈဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽီမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ဢေႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပႃႇၵေႃႇလမ် ပ ပႃႇၵေႃႇတႆးယႂ်ႇႁဝ်းၶႃႈၵေႃႈ ၵႂႃႇတၢင်းတူၵ်းဝဵင်းၵဵင်းႁၢႆး ဢွၼ်တၢင်းတီႈတေထိုင် တီႈသႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈၼၼ်ႉ တေယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်းၼၼ်ႉၼေႃႈ။ ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထုငိုၼ်း လႆႈတီႈၼၼ်ႈ ပူႇၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ၵေႃႈ ႁူမ်ႈႁွမ်းပွင် ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 ၶွင်ဝၢၼ်ႈလၢႆးတႃႈလေႃႉ တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ႁူမ်ႈႁွမ်းပွင်တီႈၼၼ်ႈ ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်တီႈၼၼ်ႈၼေႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်းၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈသူၺ်ဢေႃႈ လွႆဝႃးဝီး လွႆၸၢင်ႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ဝုတ်ႉထုငိုၼ်းလႄႈ ပူႇၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ၼေႃႈ ၶိုၼ်ႈၵႂႃႇပႃႈၼိူဝ် တေယူႇၽၢႆႇသၢႆႉမိုဝ်း တီႈသုမ်ႉဢွၼ်ႇဢွၼ်ႇၼၼ်ႉၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး ပႃႇပႅၵ်ႇၵတိင်ႇတႆးပၢၼ်ၵဝ်ႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶိုင်ပွင်ပၼ်ယဝ်ႉၶႃႈၼေႃႈ။ ပပ်ႉၵေႃႈ ၸမ်တေသဵင်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ႈႁွမ်းပွင်လႆႈတီႈၼၼ်ႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ သႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ဝၼ်းၵျႃႇသပတေး ဝၼ်းၽတ်းၼင်ႇၼႆၵေႃႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸိူဝ်းၸႃႉႁဝ်းၶႃႈ ပဵၼ်ၵူၼ်းလုၵ်ႈဝၼ်းၵျႃႇသပတေး ဝၼ်းၽတ်းၼေႃႈ။ တႃႇလွင်ႈသီလူတ်ႉလႃးၵႃးၶီႇ ႁဵတ်းႁၢင်ႈႁဵတ်းၽၢင် ၵျႃႇသပတေး ဝၼ်းၽတ်း ထူင်ပႅၵ်ႉတိုၵ်းပႅၵ်ႉၵူၼ်း ဝၼ်းၵျႃႇသပတေး ဝၼ်းၽတ်း လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၸႂ်ႉသီလမ် သီၵမ်ႇထဝ်ႈ သီသွမ်ႇထဝ်ႈ။ ပေႃးဢၼ်ၼႃႈဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်ၸႂ်ႉသုင်းသွင်ႇ သီသွမ်ႇၼုမ်ႇၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တေၸွမ်းမႃး ၵဵဝ်ႇၸႃႉသုင်းသွင်ႇ ၸႂ်ႉသီလႅင် သီပိူၵ်ႇမၢၵ်ႇၸွၵ်း သီၶမ်း။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်ၸႂ်ႉသုင်းသွင်ႇ သီၶၢဝ် သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇ ၼမ်ႉၵၢမ်ႇၶဵဝ်ႈၸတႃႇ ၵူၼ်းၵျႃႇသပတေး ဝၼ်းၽတ်းၶႃႈ။ ယဝ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃး ဝၼ်းၸၼ်ၼေႃႈ။ ပေႃးပဵၼ်ၵူၼ်းၵျႃႇသပတေး ဝၼ်းၽတ်းၶႃႈ ပၢႆဢမ်ႇပေႃး ၸိူဝ်းၸႃႉၼပ်ႉယမ်ၵူဝ်းၵႂၢႆႇမႃးတႃႇသေႇ။ ပေႃးၵျႃႇသပတေး ဝၼ်းၽတ်းၼင်ႇၼႆ ပိူၼ်ႈလႄႇၵၼ်ႁဵတ်းႁၢင်ႈႁဵတ်းၽၢင် ပိူၼ်ႈလႄႇၵၼ်သႂ်ႇၶူဝ်းလဵင်းသီလမ် သီၵမ်ႇထဝ်ႈ သီသွမ်ႇထဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 19 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ်ၵမ်မႂ်ႇ ၶိုၼ်ႈ 9 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ ပီသၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇ ၵူမ်ႈၵွမ်ႈၼွမ်းဝႆႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ႁူမ်ႈႁွမ်းပွင်ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ်လႆႈ ပူႇၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ႁူမ်ႈႁွမ်းပွင်လႆႈ ပူႇၸေႃႇလႆႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်ႉၶႃႈ တီႈဝၢၼ်ႈမွၵ်ႇၸမ်ပေႇ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇၶႃႈ။ ပေႃးၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ။ ႁူမ်ႈႁွမ်းပွင်လႆႈတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တီႈမၢႆတွင်းဝႆႉ ၵႂႃႇပဵၼ်ၸဝ်ႈၶွင်လႆႈယဝ်ႉၼေႃႈ။ ထိုင်ယဝ်ႉ သီႇၶျွင်ႇသီႇၶျႃႇ တီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ။ တၢင်းဝဵင်းၶုၼ်ယူမ်းၵေႃႈ ႁူမ်ႈႁွမ်းပွင်လႄႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းလမ်းပၢင်းၵေႃႈ ၼႂ်းဝဵင်းလမ်းပၢင်းၵေႃႈ တီႈသႅင်ႇမႄႈပႃႈမႃးလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ပေႃးပဵၼ်ၼႂ်းလိူၼ်ၵမ် လိူၼ်ႁူၺ်ႇတီႈသွင် ပီႈၼွင်ႉတႆးၵေႃႈ ပွင်ႇဝႃႈပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း ပွၵ်ႈတေႃႇႁူး တၢင်းၵၢင်ဝၼ်းၵၢင်ၶိုၼ်းလႄႈ ဝၼ်းသွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃးသွင်လုၵ်ႈဝၼ်း ပေႃးပဵၼ်လိူၼ်ၵမ် ႁူၺ်ႇတီႈသွင် ပီႈၼွင်ႉတႆးႁဝ်း မိူဝ်ႈၽုၵ်ႈပဵၼ်ဝၼ်းပႅတ်ႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈ ဢမ်ႇလီတေၸႃႉႁဵတ်းႁႅၵ်ႈ ပဵၼ်လိူၼ်ဝူင်ႈဝၼ်း ၶိင်ႇၼႃႇလီႇမွင်းယၢမ်း ဢွၼ်တၢင်းသုတ်း ဢမ်ႇလီတေၸႃႉႁဵတ်း။ ၵူၺ်းၼႃႇဝႃႈ တၢင်းပဵၼ်ယူႇႁဝ်း ယၢမ်ႈႁဵတ်းမႃးယဝ်ႉ သိုပ်ႇႁဵတ်းၵႂႃႇ ဢမ်ႇပဵၼ်သင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶဝ်တေၵႂႃႇၵျွင်းဝတ်ႉၽြႃးသိင် ဝၼ်းတၼင်းၼူၺ်ႇ တေၵႂႃႇႁူမ်ႈႁွမ်းပွင် တေပုၵ်ႈၸေႃႇ တေၼင်ႈၽိူၵ်ႇဢၢင်ႇၶၢဝ် မႃးဝႆႉတႂ်ႈလိူၼ်မူၼ်း ပေႃႈၸေးလေး လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ ယုၵ်ႉၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈသွင်ထႅင်ႈ ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉ ဢမ်ႇလီၶၢႆႉၼေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်းထႅင်ႈၼၼ်ႉ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း ၶၢႆႉတီႈယူႇတီႈၵိၼ်တီႈသဝ်း ဢမ်ႇလီႁဵတ်းၶႃႈ။ တၢင်းတီႈဢမ်ႇလီ မၼ်းယူႇၼႃႈၽၢႆႇတၢင်းတူၵ်း ဢမ်ႇလီဢွၵ်ႇတႃႇပႆတၢင်းၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၵူၺ်ႈဢွႆႈ ဢမ်ႇလီတေၸႃႉတႅပ်းဢိတ်ႇၵိၼ် ဢွႆႈၵူၺ်ႈလႄႈ ဢွႆႈငိူင်ႉဝႄႈၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆပေႃးပဵၼ်ဝၼ်းၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ၶမ်ဢမ်ႇပေႉလုၵ်ႈဝၼ်း မိူဝ်ႈၽုၵ်ႈငိူင်ႉဝႄႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းတႆး ႁဝ်းၶႃႈတေၵႂႃႇပုၵ်ႈၸေႃႇမႃးဝႆႉ တေဝႆႉတႂ်ႈလိူၼ်ၵမ်မူၼ်း ပေႃႈၸေးလေး ပီႈၼွင်ႉတၢင်းတွင်ႇၵျီး လွႆလႅမ် ပၢင်လူင် ပီႈၼွင်ႉတၢင်း မိူင်းၵိုင် လၢႆးၶႃႈ မိူင်းၼၢႆး မွၵ်ႇမႆႇ ၵပ်းသိုပ်ႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်းယၢၼ်ၼေႃႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်းၼႆႉၵေႃႈ ၵပ်းသိုပ်ႇတီႈလၢင်းၶိူဝ်းၵေႃႈလႆႈ ၵူၺ်းၼႃႇ ပေႃးၸမ်ၵေႃႈ ၵပ်းသိုပ်ႇတီႈတၢင်းယၢၼ် တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢေႃႇမင်ႇၵလႃႇ ၼႂ်းဝဵင်းတၢင်းယၢၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ သိုဝ်ႉလူတ်ႉလႃးၵႃးၶီႇၵေႃႈ ဝၼ်းလိူၼ်မူၼ်းၶႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်းၵေႃႈ ဝၼ်းဢၢင်ႇၵႃႇ တီႈ 23 လႆႈလီၼႃႇၶႃႈ။ လဵင်ႉၸဝ်ႈတီႈၸဝ်ႈတၢင်းၵၼ် ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းတီႈလီ ၶၢဝ်းယၢမ်းတီႈလီ ၼႃႈၵၢၼ်တီႈလီ ႁိူၼ်းယေးတီႈလီ လုၵ်ႈလၢင်းတီႈလီသေလႄႈ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁႂ်ႈၶိုၼ်ႈယႂ်ႇမၢၵ်ႈမီး တူဝ်းတွၼ်းပုၼ်ႈၽွၼ်း သႅင်ၽႆးတဵၼ်းဢၢင်ႇ ၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ်ၼမ် ၵၢမ်ႇၵျူဝ်းၸတႃႇဝႃႇသၼႃႇ ႁႂ်ႈလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ် လိူင်ႇတိူင်ႇၵၢဝ်ႇ လွင်ႈလႃႇသၼ်ႇတႃႇ ၵၢင်ၸႂ်ဢလူဝ်ႇ ၽႂ်မၼ်းၸဵဝ်းလႆႈႁူပ်ႉထူပ်း ထုၵ်ႇၼင်ႇၵၢင်ၸႂ်ၵျိူၵ်ႈဢလူဝ်ႇသေလႄႈ ၶႅၼ်းတေႃႈႁႂ်ႈလႆႈၵိၼ်ဢိမ်ႇၼွၼ်းဢုၼ်ႇ ယူႇလီမၢၵ်ႈမီး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူႈၸၢတ်ႈၵူႈပၢၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ယံ တုၼ်ႇၼိမိတ္တံ အဝမင်ႇၵလံၸ ယေႃး ၸ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵႁေႃးတု သုၽိၼံ ဢၵၼ်ႇတံ ပုတ်ႉထႃႇၼုၽႃႇဝေႇၼ ဝိၼႃႇသမိၼ်ႇတု။ ယံ တုၼ်ႇၼိမိတ္တံ အဝမင်ႇၵလံၸ ယေႃး ၸ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵႁေႃးတု သုၽိၼံ ဢၵၼ်ႇတံ Dhammānubhāvena vināsamentu. Yaṃ dunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, saṅghānubhāvena vināsamentu.